မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ယၢမ်းလဵဝ် ၽွင်းၶၢဝ်းဝၢၼ်ႈမိူင်း ဢမ်ႇၼိမ်သဝ်းၼႆႉ ၸုမ်းယိပ်းၵွင်ႈၵၢင်ႇ တင်းသိုၵ်းမၢၼ်ႈ တင်ႈၵဵတ်ႉလၢၼ်ႇၼမ်ႁႅင်းလႄႈ ၵူၼ်းမိူင်းလႆႈထူပ်းတၢင်းယၢပ်ႇၽိုတ်ႇတႃႇၵႂႃႇမႃး။ တေႃႈလဵဝ် လုၵ်ႉဝဵင်းမူႇၸေႊ ထိုင်ဝဵင်းလိူဝ်ႇ တင်းသဵၼ်ႈႁူဝ်ယႃႉမိူင်းယႂ်ႇၼႆႉ လႆႈလတ်းၽၢၼ်ႇလၢၼ်ႇ သိုၵ်းၸၢဝ်းၶိူဝ်းလႄႈ သိုၵ်းမၢၼ်ႈ 40 တီႈပၢႆ၊ မၢင်တီႈယွၼ်းငိုၼ်း မၢင်တီႈၵူတ်ႇထတ်းႁၢဝ်ႈႁႅင်းၼႆၶႃႈ။ ၵေႃႈလုၵ်ႉမူႇၸေႊမႃးၼႆႉ ဢဝ်လူတ်ႉၵိၵ်ႉၼႆႉ မၼ်းၼမ်ၼႃႇၶႃႈ ဝႃႈၵိၵ်ႉ AA ဝႃႈၼေႃႈ၊ ၵိၵ်ႉသိုၵ်းၶၢင်ဝႃႈ ၵိၵ်ႉဢဝ်ဝႃႈ သိုၵ်းပလွင်ဝႃႈၼႃႇ ဢဝ်လူတ်ႉမၼ်းၼမ်ၼႃႇၶႃႈ။ ဝႃႈမႃး ပေႃးၵႂႃႇမီးၼိုင်ႈလၵ်း ပေႃးမီးသွင်သၢမ်ၵိၵ်ႉၶႃႈၼႆၶႃႈလူး။ တွၼ်ႈလုၵ်ႉမူႇၸေႊမႃး ၽႅဝ်ပႃႇလၵ်း ၵိၵ်ႉမၢၼ်ႈ ပေႃးၶႂ်ႈမီးပဵၼ်ႁူၵ်းၵိၵ်ႉၶႃႈလူး။ ၵိၵ်ႉထိူၼ်ႇၶဝ်လႆႈမီးသွင်သၢမ်ဢၼ်ၸိူင်ႉၼႆ ၶဝ်တႄႉ ပေႃးဝႃႈၵႃးၵူၼ်းၶီႇလႆႈ ၵိၵ်ႉထိူၼ်ႇၼႆႉ ဢမ်ႇဢဝ်ၶႃႈ မၢၼ်ႈတႄႉ တူဝ်တိၵ်းတိၵ်းဢဝ်ၼႃႇ ဢမ်ႇဝႆႉ။ မိူၼ်ၶႃႈၶဝ် ဢဝ်ၵႃးဢွၼ်ႇၼႆႉ ၵႂႃႇလုၵ်ႉတီႈမူႇၸေႊၵႂႃႇၼႆႉ တေႃႇထိုင်မၼ်းတလေးၼႆႉ ၼမ်ႉမၼ်း မၼ်းတေသဵင်ႈမွၵ်ႈ 600,000 ၼေႃႈ။ ပေႃးဝႃႈလုၵ်ႉတီႈမူႇၸေႊၼႆႉ ၸွင်ႇႁႃတေၽႅဝ်ပႃႇႁႃႈလၵ်းၵေႃႈ ၸွင်ႇႁႃဢွၵ်ႇၼမ်ႉၶူင်ၵေႃႈ တေယဝ်ႉမွၵ်ႈ 50,000 60,000 70,000 ၼႆမွၵ်ႈၼႆႉ။ ပေႃးဝႃႈၵႂႃႇမႃးတႄႉ ႁဝ်းသွၼ်ႇၵႂႃႇ 400,000 ၼႆလႄႈ လႆႈပဵၼ်ၵႃးၸဝ်ႈၵဝ်ႇၼႃႇ။ ၼမ်ႉမၼ်းၶိုၼ်း 600,000 ၵႂႃႇ 600,000 မႃး 600,000 ၼႆတႄႉ 1,600,000 ၼႆႁွမ်ၼၼ်ႉၼႃႇၼေႃႈ။ ၵႃးၵိၼ်ပႆၵႂႃႇပႃး ၵႃးၵိၼ်ပႆၵႂႃႇပႃးၶႃႈ။ မိူၼ်ၼင်ႇၵႃးႁူၵ်းၼိမ်း ၶဝ်ပဵၼ်ၵႃးၼိုင်ႈလမ်းၼႆႉ ပေႃးလႆႈတၢင်ႇၶူဝ်းၵၢပ်ႈမူႇၸေႊယၢမ်းလဵဝ်တႄႉ ၶဝ်ၼိုင်ႈလမ်းၼႆႉ ၶဝ်တၢင်ႇလႆႈမွၵ်ႈ 130,000 ဢမ်ႇၼၼ် 140,000 တၢင်ႇလႆႈတၢၼ်ႇၼႆႉၵူၺ်း။ ၵူၺ်းၵႃႈဝႃႈ ၵႃႈၼမ်ႉမၼ်းၼႆႉ တင်းၵႃႈဢၼ်လႆႈပၼ်သဵၼ်ႈတၢင်းၸိူဝ်းၼႆႉ မူတ်းမွၵ်ႈ 80,000 တေႃႇထိုင် 90,000 ၼၼ်ႉဝႃႈ။ ၵႃးၼိုင်ႈလမ်းၼႆႉ ပေႃးဝႃႈႁွတ်ႈထိုင်မူႇၸေႊၼႆႉ ဢၼ်လႆႈသွင်ႇဢၶုၼ်ႇၼႆႉ သႅတ်ႉၸေးၸိူဝ်းၼႆႉတႄႉ မၼ်းမူတ်း မၼ်းၵိုတ်းတီႈၸဝ်ႈၵႃးမွၵ်ႈ 30,000 ၵူၺ်းၼႆႉၼေႃႈ၊ 30 ဢမ်ႇၼၼ်ၵေႃႈ 35 ၼမ်ၼႃႇမၼ်းဢဝ်ၼႆႉဝႃႈ။ ၵူၼ်းမိူင်းဢၼ်လုၵ်ႉဝဵင်းမူႇၸေႊ ထိုင်ဝဵင်းလိူဝ်ႇၼႆႉ ၸွမ်းတႃႈၸွမ်းတၢင်း ယွၼ်ႉၵဵတ်ႉလၢၼ်ႇၼမ်လႄႈ ယင်းပႆႇပႃးၵႃႈၵိၼ်ၵွၼ်ႇ ပေႃးၼပ်ႉတူၺ်းၼိုင်ႈၵေႃႉၼႆႉ လႆႈၸႂ်ႉငိုၼ်းၼမ်ထိုင် 2,000,000။ ယၢမ်းလဵဝ် ၸဝ်ႈလူတ်ႉၵႃးၶဝ်ၵေႃႈ လိူဝ်သေလႆႈပၼ်ၶွၼ်ႇၼမ်ယဝ်ႉ၊ ၶႃႈၼမ်ႉမၼ်းၸိူဝ်ႉၾႆးၵေႃႈ ၵႃႈၶိုၼ်ႈႁႅင်းလႄႈ ၵႂႃႇမႃးၼိုင်ႈပွၵ်ႈၼႆႉ ဢမ်ႇပေႃးၵိုတ်းငိုၼ်းၼမ်တႃႇၼႃႈႁိူၼ်းၼႆၶႃႈ။ တွၼ်ႈၼၼ်ႉ ၵူၼ်းၶီႇၼႆႉတႄႉ ၵူႈပွၵ်ႈၼႆႉ ႁဝ်းၶီႇၼႆႉ ၵႃႈၵႃးၼႆႉ တေမီးမွၵ်ႈ 25,000 30,000 တေႃႇထိုင် 70,000 ၼႃႇၼေႃႈ။ မိူဝ်ႈဢၼ်ၵႃႈမႃးႁႅင်းၼႆႉ 70,000 ၼႆႉ ယၢမ်းလဵဝ်သမ်ႉပဵၼ် ၵႃႈၵႃးၼႆႉ ပေႃးဝႃႈပဵၼ်ၵူၼ်းဢၼ်ၶီႇ ၵႃးဢၼ်ၶီႇ 11 ၵေႃႉ 10 ၵေႃႉ 11 ၵေႃႉ ၸိူဝ်းၼႆႉ မၼ်းပဵၼ်မွၵ်ႈ 300,000။ ပေႃးဝႃႈပဵၼ်ၵႃးမိူၼ်ၼင်ႇၶီႇသၢမ်ၵေႃႉ ၸိူဝ်းၼႆႉ သၢမ်ၵေႃႉ သီႇၵေႃႉ ၸိူဝ်းၼႆႉ သမ်ႉပဵၼ် 700,000။ ပိူဝ်ႈၶႃႈႁဝ်းတင်းလမ်း တင်းလမ်း သမ်ႉပဵၼ်ထိုင်မွၵ်ႈ 2,500,000 ၼႆႉ မၼ်းႁဵတ်းၼႆ ပိူင်ၵၼ်ၵႂႃႇဝႆႉ။ ၵႂႃႇမႃးၼႆႉ 1,200,000 ယဝ်ႉၼႃႇ။ ၵႃႈတၢင်းၵိၼ် ၸိုၵ်းတၢင်း ဢၼ်ႁဝ်းတေၼွၼ်းၸိူဝ်းၼၼ်ႉ ပႆႇပႃးပႃး။ ပေႃးဝႃႈပႃးလွင်ႈၵႃႈၼွၼ်းၸိူဝ်းၼႆႉတႄႉ တီႈၶီႇသုတ်းတႄႉ မၼ်းတေလႆႈပႃးမွၵ်ႈ 1,500,000 ယဝ်ႉ တီႈသုတ်းၼႃႇ။ ၼႂ်း 1 ဝၼ်းၼႃႇ သွၼ်ၵၼ် 1 ဝၼ်းၵွၼ်ႇၼေႃႈ။ ပေႃးတေၼွၼ်းၶၢဝ်းတၢင်းတင်း 2-3 ဝၼ်းၼႆႉတႄႉ လႃႈဝႆႉလႄႈ မွၵ်ႈငိုၼ်း 2,000,000 ၼေႃႈ။ ၵႂႃႇမႃး တႃႇတေၵႂႃႇမႃး 2,000,000 ၼေႃႈ။ ပေႃးဝႃႈၵူၼ်းသွင်ၵေႃႉၵႂႃႇၼႆ 4,000,000 ၼေႃႈ။ မၼ်းၵႂႃႇမႃးယၢပ်ႇ ဢမ်ႇႁဵတ်းဢဝ်ၼႆတႄႉ ဢမ်ႇမီးၶႃႈ။ ဢေႃႈ ႁဵတ်းယူႇႁင်းၽႂ်မၼ်းၶႃႈၼေႃႈ၊ ဢမ်ႇႁဵတ်းၵေႃႈ မၼ်းလႆႈၵိၼ်ၶႃႈၼႃႇၼေႃႈ။ တီႈလဵဝ်တႄႉ မိူင်းၶႄႇၵေႃႈ ၽၵ်းတူပိၵ်ႉဝႆႉ မၼ်းၸၢင်ႈၵႃႉၶၢႆႁင်းၶႃႈလူး။ ႁဝ်းတေႃႉၵူၼ်းၵႂႃႇၵႂႃႇမႃးမႃးၼႆႉၵေႃႈ မၢင်ၼွၼ်ႇၸွင်ႇၶဝ်မႃးၶိုၼ်ႈၸွင်ႇ ႁဝ်းဝႃႈ မိူၼ်ၸိူင်ႉဝဵင်းလိူဝ်ႇ ႁဵတ်းၼႆၶႃႈၼေႃႈ။ ၶဝ်မႃးႁဵတ်းပၢတ်ႉသပွတ်ႉၶဝ်ႁႃႉ ဢမ်ႇၼၼ်ၵေႃႈ မႃးပႃးယူႇလီၶဝ်ၸိူဝ်းၼႆႉ မႃးဢမ်ႇလႆႈၶႃႈၼႃႇ ၸိူဝ်းၼႆႉ။ ဢေႃႈ လႆႈတေႃႉတၢင်ႇၸိူဝ်းၼႆႉၶႃႈ။ ၸဝ်ႈၵႃးသမ်ႉၼမ်မႃးၶႃႈ။ မၼ်းဝႃႈတေပေႃးၵႂႃႇ မၼ်းမီးၶႃႈ။ ဢီႈၸဝ်ႈၵႃးၼမ်မႃးၼႆ ၶႃႈလႆႈဝႃႈၸိူင်ႉၼႆၼႆႉ မၼ်းၸၢင်ႈၵႃႉႁၢင်ႈၵိၼ်ၶႃႈဢႃႈ။ ၽၵ်းတူၵေႃႈဢိုတ်းဝႆႉသင် မီးဢလၢင်းဢွၵ်ႇဝႃႈ မၼ်းၸၢင်ႈၵႃႉႁၢင်ႈၵိၼ်ၶႃႈ တီႈလဵဝ်ၼႆႉ။ ႁွမ်ၼမ်ၼမ်ၼႆႉ မီးၶႃႈ။ ၵႃႈလႆႈ လႆႈၵႃႈၶႃႈ လႆႈၵႃႈၵေႃႈ လႆႈၵႃႈသေတႃႉၵေႃႈ ၼမ်ႉမၼ်းၵႃႈၶႃႈၼႃႇ ၵႃႈသေတႃႉၵေႃႈ မၼ်းၼမ်ၶႃႈၼႃႇၼေႃႈ။ သဵၼ်ႈတၢင်းဢၼ်ၵူၼ်းမိူင်းၸႂ်ႉၵႂႃႇမႃး ၼႂ်းၵႄႈဝဵင်းမူႇၸေႊ ထိုင်ဝဵင်းလိူဝ်ႇၼႆႉ မီးသၢမ်သီႇသဵၼ်ႈ။ ယၢမ်းလဵဝ် ယွၼ်ႉငဝ်းလၢႆးပၢင်တိုၵ်းလႄႈ ၵူၼ်းမိူင်းၶဝ် ဢွၼ်လိူၵ်ႈသဵၼ်ႈတၢင်းလုၵ်ႉဝဵင်းမူႇၸေႊ ၵႂႃႇမိူင်းတႆးပွတ်းၸၢၼ်း ၸင်ႇၶိုၼ်းၶဝ်ႈၸူးဝဵင်းလိူဝ်ႇ။ ဢၼ်လႆႈမႆႈၸႂ်ႁႅင်းၵေႃႈ သဵၼ်ႈတၢင်းၸိူဝ်းပဵၼ်ပိုၼ်ႉတီႈပၢင်တိုၵ်းၸိူဝ်းၼႆႉၼႆၶႃႈ။ ဢေႃႈ မီးၶႃႈဢေႃႈ လွင်ႈမႆႈၸႂ်ၽေးၼႆႉ မီးၶႃႈဢေႃႈ။ မၼ်းပဵၼ်ႁိုဝ်ဝႃႈၼႆ ဢၼ်ႁဝ်းဝႃႈ ဢၼ်ပလွင်ၶဝ်ဢုပ်ႇဝႆႉ မိူၼ်ၼင်ႇႁဝ်းဝႃႈ ၵူတ်ႉၶၢႆၶဝ်ၸိူဝ်းၼႆႉၶႃႈၼေႃႈ၊ ႁဝ်းဝႃႈ မိူင်းၵုတ်ႈၶဝ်ၸိူဝ်းၼႆႉ ၵျွၵ်ႉမႄးၶဝ်ၸိူဝ်းၼႆႉ ၼွင်ၶဵဝ်ၶဝ်ၸိူဝ်းၼႆႉတႄႉ ဢေႃႈ လႆႈၵူဝ်ၶႃႈဢေႃႈ ၸိူဝ်းၼႆႉ လိင်ႇပဵၼ်ၶဝ်ၵေႃႈမႃးယိုဝ်းၼၼ်ႉၶႃႈၼေႃႈ၊ ႁိူဝ်းမိၼ်ၵေႃႈမႃးယိုဝ်း လႆႈမႆႈၸႂ်ၸိူဝ်းၼႆႉၶႃႈဢေႃႈ။ ႁဝ်းဝႃႈ ဢူင်းမတီး ဢၼ်ၼၼ်ႉ ႁဝ်းဝႃႈ ၼွင်ၶဵဝ်ၼႆႉၵေႃႈ ဢၼ်ၼၼ်ႉၵေႃႈ ႁၢမ်ႈပဵၼ်ပွႆးသိုၵ်းလူင်ၼႆ မၢၼ်ႈၼႆႉ မၼ်းပေႉၵိၼ်ၼႃႇၶႃႈ ၵေႃႈၼႆႉ ၼိုင်ႈဝၼ်းပွႆႇ 15 လမ်းၼႆ။ ၵွပ်ႈပိူဝ်ႈသင်ၼႆ သဵၼ်ႈတၢင်းၵေႃႈ မၼ်းၼမ်လႆႈၵႂႃႇမႃးယၢပ်ႇၼၼ်ႉၼႃႇ။ သဵၼ်ႈတၢင်းၼႆႉ ပေႃးဝႃႈတေၶီႇမွၵ်ႈ ၵၢင်ၼႂ် 6 မူင်းဢွၵ်ႇၵႂႃႇၼႆ ၵၢင်ၶမ်ႈ 4၊ 5 မူင်းႁွတ်ႈမူႇၸေႊယဝ်ႉၼႆ ယၢမ်းလဵဝ်ၼႆႉ ႁႂ်ႈမၼ်းၼွၼ်းၶိုၼ်း မၢင်ပွၵ်ႈမႃး ပေႃးဢမ်ႇသၢင်ႇထုၵ်ႇ ႁႂ်ႈမၼ်းၼွၼ်းသွင်ၶိုၼ်း။ ပေႃးဝႃႈပႃး မိူၼ်ဝႃႈ ၸၢဝ်းၶိူဝ်းမၢၼ်ႈ ႁႂ်ႈပဵၼ်မွၵ်ႈတီႈသၵႅင်းၸိူဝ်းၼႆႉလႄႈသင် မၵူၺ်းၸိူဝ်းၼႆႉ ငၢမ်းယိၼ်းသွင်ၸိူဝ်းၼႆႉလႄႈသင် ၵူမ်းယိၼ်းသွင်ၸိူဝ်းၼႆႉလႄႈသင်ၼႆ ၶဝ်ႁၢမ်ႈၵူတ်ႇထတ်း မၢၼ်ႈႁၢမ်ႈၵူတ်ႇထတ်းတီႈၸွမ်းတၢင်းလႄႈ ၼွၼ်းပဵၼ် 4၊ 5 ၶိုၼ်း ၸိူဝ်းၼႆႉ မၼ်းပဵၼ်မႃး။ ဝၢႆးသိုၵ်းမၢၼ်ႈယိုတ်းမိူင်းမႃး ၶဝ်ႈတင်း 4 ပီၼႆႉ ဝၢၼ်ႈမိူင်းသုၵ်ႉယုင်ႈ ၸုမ်းယိပ်းၵွင်ႈၵၢင်ႇလႄႈသိုၵ်းမၢၼ်ႈ ၶဵင်ႈၶႅင်ၼႃႈသိုၵ်းတေႃႇၵၼ်လၢႆပိုၼ်ႉတီႈ။ ၵဵတ်ႉလၢၼ်ႇဢၼ်ၵူၼ်းမိူင်းၺႃးၵူတ်ႇထတ်းယွၼ်းငိုၼ်းၵေႃႈ တေပဵၼ်ၵဵတ်ႉလၢၼ်ႇသိုၵ်းမၢၼ်ႈတီႈၵဵင်းလိူၼ် တၢင်းၽႄတီႈမိူင်းၼွင်လႄႈ ယိၼ်းငူႇပိၼ်ႇ ၼႂ်းၸႄႈဝဵင်းၼွင်ၶဵဝ် ၸိူဝ်းၼႆႉၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်သေၵမ်း။ ၶႃႈၸၢႆးသေႃးသိူဝ်းၶႃႈဢေႃႈ။ မႂ်ႇသုင်ၶႃႈ။